မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 28 လိူၼ်ထူၼ်ႈ 3 ပီ 2026 ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းသၢႆငၢႆငဝ်းလၢႆး တၢင်းပွတ်းတွၼ်ႈပႃႇၵီႇသထၢၼ်ႇ။ မိူဝ်ႈဝၼ်းထီႉ 27 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ဢမေႇရိၵၢၼ်ႇပိုၼ်ၽၢဝ်ႇဝႃႈ ပႃႇၵီႇသထၢၼ်ႇၼႆႉ မီးဝႆႉၶိူင်ႈၵွင်ႈၵၢင်ႇမၢၵ်ႇမိုဝ်းၸိုၼ်းယၢမ်း ဢၼ်ၸၢင်ႈယိုဝ်းၵႆၼႆၶႃႈဢေႃႈ။ ဢိင်ၼိူဝ်ၶၢဝ်ႇငၢဝ်းဢၼ်ၼႆႉဢွၵ်ႇမႃးသေၵေႃႈ ႁဵတ်းႁႂ်ႈၵူၼ်းလၢႆလၢႆၵေႃႉ ၼႂ်းလုၵ်ႈလုမ်ႈၾႃႉလူင်ၼႆႉ ဢွၼ်ၵၼ်တူၵ်းၸႂ်သေၵေႃႈ ပၵ်းတႃပႂ်ႉတူၺ်းယူႇ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပဵၼ်ၸိူင်ႉႁိုဝ်ၼႆ ႁဝ်းမႃးႁပ်ႉထွမ်ႇတူၺ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈၼေႃႈ။ တွၼ်ႈထီႉ 1 ဢမေႇရိၵၢၼ်ႇလၢတ်ႈဝႃႈ ပႃႇၵီႇသထၢၼ်ႇၼႆႉ မီးလွင်ႈႁဵတ်းတၢင်းသၢင်ႈ တိုၵ်ႉပူၵ်းပွင်ၶိူင်ႈၵွင်ႈၵၢင်ႇမၢၵ်ႇမိုဝ်းၸိုၼ်းယၢမ်း ဢၼ်ၸၢင်ႈယိုဝ်းၶၢမ်ႈၵုၼ် ICBM ၼႆၶႃႈ။ မၢၵ်ႇလူင်ဢၼ်ၼႆႉၼႆႉၶႃႈၼႃႇ မီးၼမ်ႉၵတ်ႉၸၢင်ႈယိုဝ်းလႆႈထိုင် ၽႅၼ်ႇလိၼ်ယႂ်ႇမိူင်းဢမေႇရိၵႃးလႆႈ ၼႂ်းဢၼႃႇၵၢတ်ႈမိူဝ်းၼႃႈဢၼ်ၸမ်ၼႆႉၼႆဢေႃႈ။ ၵမ်းၼႆႉမႃးထႅင်ႈတွၼ်ႈထီႉ 2 ၶႃႈ။ ပႃႇၵီႇသထၢၼ်ႇၼႆႉ ၺႃးဢဝ်ၶဝ်ႈပႃးၼႂ်းသႅၼ်းမိူင်းဢၼ်လီပၵ်းတႃၼႆဢေႃႈ။ ယွၼ်ႉၵွပ်ႈပိူဝ်ႈသင်လႄႈ သမ်ႉပဵၼ်ၸိူင်ႉၼႆလႃႇၼႆ တၢင်းၾၢႆႇဢမေႇရိၵၢၼ်ႇၼၼ်ႉၶႃႈ ၵေႃႈလႆႈၸတ်း ၸုမ်းမိူင်းဢၼ်လီပၵ်းတႃၶႃႈၼေႃႈ မိူၼ်ၸိူင်ႉၼင်ႇ ၶႄႇ ရတ်ႉသျႃး ၵူဝ်းရီးယႃးႁွင်ႇ လႄႈ ဢီႇရၢၼ်ႇ။ မိူဝ်ႈလဵဝ်ၼႆႉၵေႃႈ ပႃႇၵီႇသထၢၼ်ႇၵေႃႈ ၶဝ်ႈပႃးၼႂ်းသႅၼ်းလၢႆလၢႆမိူင်းဢၼ်ဝႃႈမႃးၼၼ်ႉယဝ်ႉၼႆၶႃႈၼေႃႈ။ ၵေႃႈလၢတ်ႈဝႃႈ မိူင်းဢၼ်ဝႃႈမႃးၸိူဝ်းၼႆႉ ပဵၼ်မိူင်းတီႈဢၼ်မီးလွင်ႈၶူၼ်ႉၶႂႃႉ လဵပ်ႈႁဵၼ်း လႄႈ ပူၵ်းပွင်ၶိူင်ႈၵွင်ႈၵၢင်ႇမၢၵ်ႇမိုဝ်းၸိုၼ်းယၢမ်း ဢမ်ႇဝႃႈတေပဵၼ်မဵဝ်းၼိဝ်းၶလီးယႃးႁႃႉ ၶိူင်ႈၵွင်ႈၵၢင်ႇတၢင်ႇၸိူဝ်ႉတၢင်ႇသႅၼ်းႁႃႉ လၢႆၸိူဝ်းၼႆႉၶႃႈ။ လၢတ်ႈထႅင်ႈဝႃႈ ပႃႇၵီႇသထၢၼ်ႇၼႆႉ ဢမ်ႇလႆႈပူၵ်းပွင်ၶိူင်ႈၵွင်ႈၵၢင်ႇမၢၵ်ႇမိုဝ်းၸိုၼ်းယၢမ်း ပိူဝ်ႈတႃႇတေၵႅတ်ႇၵင်ႈၽေးၼႂ်းပွတ်းတွၼ်ႈဢေးသျႃးတႂ်ႈ မိူၼ်ၸိူင်ႉၼင်ႇ ဢိၼ်းတီးယႃး ၵႃႈၼၼ်ႉၵူၺ်း။ ၵူၺ်းၵႃႈ ထႅၵ်ႉၼူဝ်ႇလူဝ်ႇၵျီႇ ဢၼ်ပႃႇၵီႇသထၢၼ်ႇၶဝ်ပူၵ်းပွင်ယူႇၽွင်းယၢမ်းမိူဝ်ႈလဵဝ်ၼႆႉ မၼ်းၸၢင်ႈယိုဝ်းၶၢမ်ႈၵုၼ်လႆႈပႃးထႅင်ႈလူးၵွၼ်ႇယဝ်ႉ ၸိူင်ႉၼႆဢေႃႈ။ ဢမေႇရိၵၢၼ်ႇႁၼ်ထႅင်ႈဝႃႈ လွင်ႈႁဵတ်းတၢင်းသၢင်ႈၶွင်ပႃႇၵီႇသထၢၼ်ႇၼႆႉ မီးလွင်ႈပဵၼ်ပၢႆးလႅၵ်ႈလၢႆႈၵႂႃႇ လႆႈႁၼ်ဝႃႈ ပႃႇၵီႇသထၢၼ်ႇၼႆႉ တိူဝ်းမီးလွင်ႈဝၢႆႇၼႃႈလႄႈ သၢင်ႈလွင်ႈမိုတ်ႈၵိုဝ်းၸမ်ၸႂ်ၵၼ်တင်းၶႄႇလႄႈတင်းရတ်ႉသျႃး တိူဝ်းၼမ်မႃး။ ၵွပ်ႈၼၼ်လႄႈ မၼ်းၵေႃႈႁဵတ်းႁႂ်ႈလွင်ႈဝႆႉဝၢင်းၸႂ် ဢၼ်ယၢမ်ႈမီးတေႃႇၵၼ် ၼႂ်းထႃႇၼႃႉမိူင်းဢူၺ်းလီ ၼွၵ်ႈၸုမ်းၼေႇတူဝ်ႇၼၼ်ႉ လူတ်းယွမ်းလူင်းၼမ်ႁႅင်းတႄႉၼႆဢေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးထွမ်ႇတူၺ်း တၢင်းၾၢႆႇပႃႇၵီႇသထၢၼ်ႇၶႃႈလူး သမ်ႉဝႃႈၸိူင်ႉႁိုဝ်။ ႁွင်ႈၵၢၼ်လူင်ၾၢႆႇၼွၵ်ႈမိူင်းပႃႇၵီႇသထၢၼ်ႇ လႆႈဢွၵ်ႇမႃးပၢၵ်ႈပႅတ်ႈၵမ်းလဵဝ် ယဝ်ႉၵေႃႈလၢတ်ႈဝႃႈ ၶူင်းၵၢၼ်ၶိူင်ႈၵွင်ႈၵၢင်ႇမၢၵ်ႇမိုဝ်းၸိုၼ်းယၢမ်း ဢၼ်ပႃႇၵီႇသထၢၼ်ႇ မီးဝႆႉၶူင်သၢင်ႈႁဵတ်းဢွၵ်ႇယူႇၼၼ်ႉၼႆၶႃႈ ပိူဝ်ႈတႃႇၵႅတ်ႇၵင်ႈၽေးၶဵၼ်ၵူၺ်းၼႆၶႃႈၼေႃႈ။ ဢထိၵပိူင်လူင်မၼ်းတႄႉတႄႉၵေႃႈ ပိူဝ်ႈတႃႇႁႄႉၵင်ႈၽေး ဢၼ်လုၵ်ႉမႃးတီႈဢိၼ်းတီးယႃး ၵႃႈၼၼ်ႉၵူၺ်း ဢမ်ႇလႆႈမီးၵၢင်ၸႂ်တီႈတေၸၢင်ႈပဵၼ်ၽေးတေႃႇဢမေႇရိၵၢၼ်ႇ ဝႃႈၼႆဢေႃႈ။ တၢင်းၾၢႆႇပႃႇၵီႇသထၢၼ်ႇ ဢမ်ႇပဵင်းပေႃးႁၢၼ်ႉၸႂ်ၼေႃႈ တီႈဢၼ်ဢဝ်ၸိုဝ်ႈၶဝ် မိူင်းၶဝ် ၶဝ်ႈပႃးၼႂ်းသႅၼ်းမိူင်း တီႈဢၼ်ပၵ်းတႃတူၺ်း လွင်ႈၶူင်သၢင်ႈႁဵတ်းဢွၵ်ႇၶိူင်ႈၵွင်ႈၵၢင်ႇမၢၵ်ႇမိုဝ်းၸိုၼ်းယၢမ်း။ တၢင်းၾၢႆႇပႃႇၵီႇသထၢၼ်ႇ ႁၼ်ထိုင်ဝႃႈ လွင်ႈတီႈဢၼ်ဢဝ်ၸိုဝ်ႈဢဝ်သဵင်မိူင်းၶဝ်ၼႆႉ ၵႂႃႇတႅၵ်ႈၵၼ်တင်းဢီႇရၢၼ်ႇၼႆႉ ပဵၼ်လွင်ႈမၵ်းမၼ်ႈတီႈဢၼ်ဢမ်ႇပဵၼ်ထမ်းၼႆဢေႃႈ။ သၢႆငၢႆငဝ်းလၢႆးမၼ်းၼႆႉ ပဵၼ်ဝႆႉႁဵတ်းၸိူင်ႉၼႆယဝ်ႉၶႃႈ။ ၵမ်းၼႆႉ ၵူၼ်းႁဝ်းၶႃႈ ၼႂ်းလုၵ်ႈလုမ်ႈၾႃႉၶႃႈလူး သမ်ႉဢွၼ်ၵၼ်တူင်ႉတိုၼ်ႇလႄႈ မႆႈဢူၵ်းမႆႈၸႂ်ႁဵတ်းသင်ၶႃႈလႃႇၼေႃႈ ၼႆၶႃႈဢေႃႈ။ ဢေႃႈ လွင်ႈတၢင်းမၼ်းၼႆႉတႄႉၵေႃႈ ပဵၼ်ဝႆႉၸိူင်ႉၼႆၶႃႈ။ ထီႉၼိုင်ႈၶႃႈ တေႁဵတ်းႁႂ်ႈလုၵ်ႈလုမ်ႈၾႃႉႁဝ်းၶႃႈၼႆႉ မီးမႃးၶိူင်ႈၵွင်ႈၵၢင်ႇလူင် ႁဵတ်းၼႆဢေႃႈၼေႃႈ။ တၢင်းၾၢႆႇၽူႈၶူၼ်ႉၶႂႃႉၵဵပ်းႁွမ်တွမ်ၸူႉၶဝ်လၢတ်ႈဝႃႈ ၽၢႆႇၼႂ်းပီ 2035 ၼႆႉ လုၵ်ႈလုမ်ႈၾႃႉႁဝ်းၶႃႈၼႆႉ တေမီးၶိူင်ႈၵွင်ႈၵၢင်ႇလူင်ၼႆႉ ၽိူမ်ႉၶိုၼ်ႈ 16,000 လုၵ်ႈၶႃႈ။ ၵေႃႈ မိူဝ်ႈတႄႇမၼ်းတႄႉၵေႃႈ မီးယူႇမွၵ်ႈ 3,000 ၵႃႈၼၼ်ႉ ႁဵတ်းၼႆၼႃႇၼေႃႈ။ ပေႃးယဝ်ႉၵေႃႈ ၵၢၼ်တီႈပႃႇၵီႇသထၢၼ်ႇၼႆႉ ထုၵ်ႇၺႃးၸတ်းယူႇၼႂ်းၸုမ်းသႅၼ်းမိူင်း ဢၼ်လီပၵ်းတႃဝႃႈ မီးလွင်ႈၶူင်သၢင်ႈႁဵတ်းၶိူင်ႈၵွင်ႈၵၢင်ႇလူင် မိူၼ်ၼင်ႇ ရတ်ႉသျႃး ၶႄႇ ၵူဝ်းရီးယႃးႁွင်ႇ လႄႈ ဢီႇရၢၼ်ႇၼၼ်ႉၼႆ ႁဵတ်းႁႂ်ႈလွင်ႈလီၵူဝ် ၵဵဝ်ႇလူၺ်ႈလွင်ႈၵၢၼ်ႁူမ်ႈၶိူင်ႈၵွင်ႈၵၢင်ႇၼိဝ်းၶလီးယႃးၼႆႉ မၼ်းပေႃးသီႇမီးမႃးထႅင်ႈပွၵ်ႈၵမ်းမႂ်ႇ မိူၼ်ၼင်ႇဝႃႈ တိူဝ်းမီးမႃး တိူဝ်းၼမ်မႃးထႅင်ႈ ႁဵတ်းၸိူင်ႉၼႆဢေႃႈ။ ပေႃးဝႃႈမၼ်းမီးလွင်ႈႁဵတ်းတၢင်းသၢင်ႈၸိူင်ႉၼႆမႃးယဝ်ႉ ပေႃးဝႃႈၼႆၸိုင်ၼႆ မၼ်းတေၸၢင်ႈဢွၼ်ၼမ်းသူႇၸူးပၢင်တိုၵ်းယဵၼ် ဢၼ်တိူဝ်းမီးလွင်ႈၶဵင်ႇၶႅင်ႇၵၼ်ၼႆႉ တိူဝ်းၼမ်မႃးထႅင်ႈလိူဝ်သေၵဝ်ႇၼႆဢေႃႈ။ ၶေႃႈထီႉသွင်ၶႃႈ လွင်ႈဢၼ်လီမႆႈဢူၵ်းမႆႈၸႂ် တၢင်းပွတ်းတွၼ်ႈဢေးသျႃးတႂ်ႈ။ ပႃႇၵီႇသထၢၼ်ႇ လႄႈတင်း ဢိၼ်းတီးယႃးၼႆႉ ပဵၼ်ၵူႈၶႅင်ႇၵၼ်ၶႃႈၼႃႇ။ ပေႃးယဝ်ႉၵေႃႈ ပဵၼ်ၵူႈၶႅင်ႇၵၼ် လွင်ႈၼိဝ်းၶလီးယႃးဝႃႈ ႁၢင်ႈဝႃႈ ႁဵတ်းၸိူင်ႉၼႆပႃးထႅင်ႈ။ ပေႃးယဝ်ႉ ၶဝ်ၵေႃႈမီးၼိဝ်းၶလီးယႃးၶႃႈၼေႃႈ။ သင်ၸိူဝ်ႉၼင်ႇ ပႃႇၵီႇသထၢၼ်ႇၼႆႉ မီးလွင်ႈၶူင်သၢင်ႈပူၵ်းပွင် ၶိူင်ႈၵွင်ႈလူင် ဢၼ်ၸၢင်ႈယိုဝ်းလႆႈၶၢမ်ႈၵုၼ် ICBM ဢွင်ႇမၢၼ်ၵႂႃႇ ပေႃးဝႃႈၼႆၸိုင် ၼႄႈၼွၼ်းဝႃႈ ဢိၼ်းတီးယႃးၼၼ်ႉ ဢမ်ႇယွမ်းယူႇလၢႆလၢႆယဝ်ႉ ၵေႃႈၵႃႈတေလႆႈမီးလွင်ႈၶူင်သၢင်ႈပူၵ်းပွင်ၸွမ်းၸိူင်ႉၼႆ။ ၵမ်းၼႆႉသမ်ႉ တေၸၢင်ႈမီးၽွၼ်းတုမ်ႉယွၼ်ႈ တေႃႇလွင်ႈမၼ်ႈၵိုမ်းၵူၼ်း ဢၼ်ယူႇသၢင်ႈသဝ်းၼႂ်းဢေးသျႃး ႁူမ်ႈပႃးထိုင်မိူင်းႁဝ်းၸိူင်ႉႁိုဝ်လႃႇ ပေႃးဝႃႈၼႆၸိုင်ၼႆႉ တၢင်းၾၢႆႇၽူႈၶူၼ်ႉၶႂႃႉၶဝ်တႄႉၵေႃႈ ႁၼ်ဝႃႈ ပႃႇၵီႇသထၢၼ်ႇၼႆႉ ၶဝ်ၵေႃႈ တႄႇဝၢႆႇၸူးၶႄႇ လႄႈတင်းရတ်ႉသျႃး တိူဝ်းၼမ်မႃးၶႃႈ။ ၵၢၼ်တီႈဢမေႇရိၵၢၼ်ႇ ဢွၵ်ႇမႃးပိုၼ်ၽၢဝ်ႇၸိူင်ႉၼႆထႅင်ႈႁေၼႆႉ ယိင်ႈၶႅၼ်းႁဵတ်းႁႂ်ႈႁၼ်ဝႃႈ လုၵ်ႈလုမ်ႈၾႃႉႁဝ်းၶႃႈၼႆႉ မၼ်းမီးလွင်ႈမႅင်ႇၾၢႆႇပဵၼ်သွင်ၾၢႆႇၵႂႃႇ ၼင်ႇတႅၵ်ႇတႅၵ်ႇလႅင်းလႅင်းႁဵတ်းၼႆဢေႃႈၼေႃႈ။ ၾၢႆႇၼိုင်ႈၵေႃႈပဵၼ်ဢမေႇရိၵၢၼ်ႇ လႄႈမိူင်းဢူၺ်းလီၶဝ်၊ ၾၢႆႇၼိုင်ႈသမ်ႉပဵၼ်ၶႄႇ ရတ်ႉသျႃး ဢီႇရၢၼ်း ပႃႇၵီႇသထၢၼ်ႇ ၸိူင်ႉၼႆ။ ပေႃးဝႃႈမၼ်းပဵၼ်ႁဵတ်းၼႆမႃးၵေႃႈ တိူဝ်ႉၶိုၵ်ႉတေႃႇၵၢၼ်ၵႃႉၵၢၼ်ၶၢႆ ၵၢၼ်ဢွၵ်ႇၶၢဝ်းတၢင်းၵူၼ်းတူဝ်တင်းလုၵ်ႈလုမ်ႈၾႃႉ ဢၼ်ဝႃႈၼၼ်ႉယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ NDTV World တၢင်ႇဝႆႉၼႆဢေႃႈ။ ပီႈၼွင်ႉႁဝ်းၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈ။ ပေႃးႁဝ်းမႃးတူၺ်းပၢၼ်မိူဝ်ႈလဵဝ်ၵေႃႈ ၸိူင်ႉၼင်ႇတီႈႁၼ်ၵၼ်ဢေႃႈၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၼႂ်းလုၵ်ႈလုမ်ႈၾႃႉလူင်ၼႆႉ မၼ်းၵေႃႈတေမီး မိူၼ်ၸိူင်ႉၼင်ႇဝႃႈ မိူင်းၼႆႉၵႂႃႇတၢင်းၾၢႆႇတၢင်းမိူင်းလႂ် မိူင်းၼႆႉၵႂႃႇတၢင်းၾၢႆႇတၢင်းမိူင်းလႂ်ၼႆ မၼ်းမီးမႃးၸိူင်ႉၼႆၼေႃႈ။ ပီႈၼွင်ႉႁဝ်းၶႃႈ ဝူၼ်ႉဝႃႈ မိူင်းႁဝ်းၶႃႈလူး ႁၼ်ထိုင်ဝႃႈ ယူႇဝႆႉၾၢႆႇတၢင်းလႂ် ၵႂႃႇဝႆႉၾၢႆႇတၢင်းလႂ်ၼႆၶႃႈ ၸိူင်ႉႁိုဝ်ၵေႃႈ ဢုပ်ႇဢူဝ်းၵၼ်လႆႈၼႆၶႃႈဢေႃႈ။ ၵမ်းၼႆႉ ႁဝ်းမႃးတူၺ်းၶၼ်ၶမ်းဢိတ်း တေၶတ်းၸႂ်ဢဝ်ၶၼ်ၶမ်းမႃးဢပ်ႉတဵတ်ႉၼႄပၼ်ပီႈၼွင်ႉႁဝ်းၶႃႈ ၶိုၼ်ႈႁႃႈလူင်းၼႆၶႃႈၼေႃႈ။ ပၵ်းတႃတူၺ်းဝႃႈ မၼ်းလူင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 ်းၵႂႃႇ ၵိုတ်းၶၼ်မၼ်းမွၵ်ႈ 10,000 20,000 ၼႆလႄႈၵေႃႈ မၼ်းၵေႃႈငၢႆႈလီတေႃႇတႃႇၵူၼ်းတီႈဢၼ်ၶႂ်ႈသိုဝ်ႉဝႆႉ ႁဵတ်းၸိူင်ႉၼႆၼေႃႈ။ ၵူၺ်းၼႃႇဝႃႈ ၸွင်ႇမၼ်းတေလူင်းထိုင်တၢၼ်ႇၼၼ်ႉတႄႉ ဢမ်ႇႁူႉၼေႃႈ။ ၶၼ်ၶမ်းၼႂ်းဝၼ်းထီႉ 27 ၶမ်းတႅင် ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 68,900၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 69,100။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 67,522၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 69,900 ၼႆၶႃႈဢေႃႈ။ ဢၼ်ၼႆႉပဵၼ်ၶၼ်ၶမ်းတီႈၼႂ်းမိူင်းထႆးၼႆၶႃႈၼႃႇ။ ၶၼ်ၶမ်းတီႈၼႂ်းမိူင်းႁဝ်းၶႃႈလူး ပဵၼ်ၵႂႃႇၵႃႈႁိုဝ်ယဝ်ႉၼေႃႈၼႆၼေႃႈ။ ပီႈၼွင်ႉၶႃႈ လၢႆၵေႃႉၵေႃႈထၢမ်မႃး။ ဢၼ်ၼႆႉ ပေႃးဝႃႈၶႃႈႁၼ်မႅၼ်ႈ ဝႅပ်ႉသၢႆႉဝႃႈသင်ဝႃႈၸိူင်ႉၼႆၶႃႈ တေဢဝ်မႃးဢပ်ႉတဵတ်ႉပၼ်ပီႈၼွင်ႉၶႃႈၵူႈဝၼ်းၼေႃႈ။ မိူဝ်ႈၵူႈပွၵ်ႈၼႆႉ မၼ်းမီးဢေႃႈၼႃႇ ၶႃႈပၵ်းတႃတူၺ်းယူႇ ၶႃႈတိတ်းတၢမ်းဝႆႉ ႁဵတ်းၸိူင်ႉၼႆၼေႃႈ။ ၵူၺ်းၼႃႇဝႃႈ လင်လင်မႃးၼႆႉၵေႃႈ ဢမ်ႇႁၼ်ပိူၼ်ႈပိုၼ်ၽႄႈဢေႃႈၼႃႇ။ ႁဝ်းၶႃႈၵေႃႈဢမ်ႇႁူႉဝႃႈ မၼ်းမီးလွင်ႈၵပ်းၵိၼ်း ဢမ်ႇၼၼ်ၵေႃႈ မီးလွင်ႈၶွင်ႉၶမ်သင်ၸိူင်ႉႁိုဝ်တႄႉၵေႃႈဢမ်ႇႁူႉ။ ပေႃးႁၼ်ၼႆၸိူင်ႉႁိုဝ်ၵေႃႈ တေဢဝ်မႃးဢပ်ႉတဵတ်ႉပၼ်ပီႈၼွင်ႉၶႃႈၵႂႃႇၶႃႈၼေႃႈ။ ယိၼ်းၸူမ်းၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။